မႂ်ႇသုင်ၶႃႈ ပေႃႈမႄႈပီႈၼွင်ႉ FC ၶွင်ၶႃႈႁဝ်း ၵူႈၸဝ်ႈၵူႈတူၼ်ၵူႈပႃး ပီႈၼွင်ႉၽူႈပၼ်ႁႅင်း ထွမ်ႇၶၢဝ်ႇငၢဝ်း ၶႃႈႁဝ်းၸၢႆးဝၼ်း ၶၢဝ်ႇၶိုၵ်ႉတွၼ်းၵူႈလွင်ႈ ၵဵဝ်ႇၵပ်းလွင်ႈၶၢဝ်ႇၼွၵ်ႈမိူင်း ၶၢဝ်ႇသၢၼ်ဝၢၼ်ႈမိူင်းၼွၵ်ႈမိူင်းၼၼ်ႉၼႆၶႃႈၼေႃႈ။ ၼႂ်းဝၼ်းမိူဝ်ႈၼႆႉၵေႃႈ မႃးႁူပ်ႉထူပ်းၵၼ်တင်းၶႃႈႁဝ်းထႅင်ႈၵမ်းၼိုင်ႈ ၵဵဝ်ႇၵပ်းလွင်ႈၶၢဝ်ႇသၢၼ်ဝၢၼ်ႈမိူင်း ငဝ်းလၢႆးၼွၵ်ႈမိူင်းၼၼ်ႉၼႆၶႃႈၼေႃႈ။ မိူဝ်ႈၼႆႉၵေႃႈ မႅၼ်ႈယူႇၼႂ်းဝၼ်းထီႉ 20 လိူၼ်ထူၼ်ႈ 8 2026 ၼၼ်ႉၼႆၶႃႈၼေႃႈ။ မႅၼ်ႈၺႃးၼႂ်းဝၼ်းၽတ်း ၶၢဝ်းယၢမ်းၽွင်းၵၢင်ၼႂ် ၼၼ်ႉၵေႃႈ ၶဝ်ႈမႃးၼႂ်းၵၢင်ဝၼ်း ၵၢင်ဝၼ်းၶႃႈ မိူဝ်ႈၼႆႉၶႃႈၼေႃႈ။ ၸမ်ၶဝ်ႈမႃးၼႂ်းၵၢင်ဝၼ်း 10 မူင်း 11 မူင်းၼႆၶႃႈၼေႃႈ။ ၶၢဝ်းဝၼ်းၵၢင်ဝၼ်းၼႆၶႃႈၼေႃႈ ၼႂ်းယၢမ်းၽွင်းဝၼ်းမိူဝ်ႈၼႆႉၶႃႈၼေႃႈ။ ဝၼ်းမိူဝ်ႈၼႆႉၵေႃႈ ၶႃႈႁဝ်းတေဢဝ်ႁူဝ်ၶေႃႈၶၢဝ်ႇငၢဝ်း ၵဵဝ်ႇၵပ်းလွင်ႈၶၢဝ်ႇသၢၼ်ဝၢၼ်ႈမိူင်း ငဝ်းလၢႆးၼွၵ်ႈမိူင်းၼၼ်ႉ တီႈလႆႈပဵၼ်ပၢင်တိုၵ်းၵၼ်ယူႇ ဢၼ်ၼႂ်းပွတ်းတႃဝၼ်းဢွၵ်ႇၵၢင် ဢၼ်လႆႈၽႄႈလႆႈၶၢၵ်ႈၵႂႃႇၵႆၵႆ ဢၼ်ႁဵတ်းၾႆးလႆႈပဵၼ်လုၵ်ႉပဵၼ်ၾႆးလႄႈ လၢမ်းၵႂႃႇထႅင်ႈၼၼ်ႉၼႆၶႃႈၼေႃႈ။ ၵဵဝ်ႇၵပ်းလူၺ်ႈလွင်ႈၼႂ်းဝၼ်းမိူဝ်ႈၼႆႉၵေႃႈ မီးႁူဝ်ၶေႃႈၶၢဝ်ႇ ၼိုင်ႈႁူဝ်ၶေႃႈၶၢဝ်ႇၼၼ်ႉၵေႃႈ တီႈဢၼ်ႁူဝ်ၶေႃႈၶၢဝ်ႇၼႆႉ လႆႈဝႃႈပဵၼ်ဢၼ်တီႈၵူႈမိူင်းမိူင်း ၵူႈၵွင်တပ်ႉဢဵၼ်ႁႅင်းၶဝ် လႆႈပၵ်းတႃပႂ်ႉတူၺ်းယူႇ ဢမ်ႇဝႃႈပဵၼ်ၼႂ်းၾင်ႇထဝီပ်ႈဢေးသျႃးၶွင်ႁဝ်း ဢႃႇသီႇယၢၼ်ႇၶွင်ႁဝ်း ဢမ်ႇဝႃႈပဵၼ်ၼႂ်းၾင်ႇသူၼ်းယူးရူပ်ႉ ပွတ်းတႃဝၼ်းဢွၵ်ႇၵၢင်ၼၼ်ႉၼႆၶႃႈၼေႃႈ။ လူၺ်ႈလွင်ႈၼႆႉ ႁူဝ်ၶေႃႈၶၢဝ်ႇၶေႃႈၼႆႉၵေႃႈ မီးတီႈတၢင်း ၵွင်တပ်ႉဢဵၼ်ႁႅင်းၸုမ်းၼႃႇတူဝ်ႇၼႆၶႃႈၼေႃႈ။ ဝၢႆးသေလႆႈမီး ၵၢၼ်သုၵ်ႉယုင်ႈလႄႈ ငဝ်းလၢႆးဢၼ်ပေႃးၶႂ်ႈၶႅမ်ႉ ၼႂ်းပွတ်းတႃဝၼ်းဢွၵ်ႇၵၢင် ၵဵဝ်ႇၵပ်းလွင်ႈတၢင်းၵွင်တပ်ႉဢဵၼ်ႁႅင်းရတ်ႉသျႃးၼၼ်ႉၼႆၶႃႈၼေႃႈ လႆႈဢိူမ်ႈသုတ်းၶဝ်ႈၸမ်ၸူး ၶဝ်ႈမႃးၵမ်းလွႆးလွႆးၼႆၶႃႈၼေႃႈ။ ႁဵတ်းႁႂ်ႈၽၢႆႇတၢင်းၸုမ်းၼႃႇတူဝ်ႇ သမႃႇၸိၵ်ႉၶျၢတ်ႈၼႃႇတူဝ်ႇ လႆႈမီးၵၢၼ်ဢုပ်ႇဢူဝ်း မုၼ်ႉမႄးႁႃၵၼ် ထတ်းသၢင်တူၺ်းဝႃႈ ငဝ်းလၢႆးယၢမ်းၽွင်းမိူဝ်ႈလဵဝ်ၼႆႉ ႁဝ်းလူဝ်ႇလႆႈမီးၵၢၼ်ဢုပ်ႇဢူဝ်းတိူင်ႇပၢင်ႇၵၼ်သေ ၵမ်းၼႆႉလႆႈမီးၵၢၼ်ႁူမ်ႈတႁၢၼ် ၸုမ်းၼႃႈသိုၵ်း ဢဵၼ်ႁႅင်းသိုၵ်းႁေ ဢၼ်လူဝ်ႇလႆႈမႃးၽိုၵ်းၽွၼ်ႉၸွမ်းၵၼ် ၵႂႃႇၼႂ်းၶၢဝ်းယၢမ်းမိူဝ်းၼႃႈၼၼ်ႉ ပိူဝ်ႈတႃႇတေပဵၼ်ၵၢၼ်ႁပ်ႉမိုဝ်း ၽူႈၶဵၼ် လူၺ်ႈလွင်ႈၵွင်တပ်ႉဢဵၼ်ႁႅင်းရတ်ႉသျႃးၼႆၶႃႈၼေႃႈ။ မၵ်းမၼ်ႈဝႃႈပဵၼ်ၸိူင်ႉၼၼ်။ ပေႃးဝႃႈႁဝ်းဢမ်ႇလႆႈၽိုၵ်းၽွၼ်ႉ ႁဝ်းဢမ်ႇလႆႈဢွၼ်ၵၼ်ၽိုၵ်းၼႆ ၼႂ်းၶၢဝ်းတၢင်းၵႂႃႇတၢင်းၼႃႈၼၼ်ႉ ၼႂ်းပွတ်းတႃဝၼ်းဢွၵ်ႇၵၢင်ႁဝ်းၼၼ်ႉ တီႈပဵၼ်ၸုမ်းၼႃႇတူဝ်ႇႁဝ်းၼၼ်ႉ ပေႃးဝၼ်းလႂ်ဝၼ်းၼိုင်ႈမႃး မီးၽူႈၶဵၼ် မႃးတင်းလၢႆသဵင်ဝႃႈ ပေႃးၶဝ်ႈမႃး ယႃႉၵဝ်းတဝ်ႁဝ်း ၶႂ်ႈမႃးလေႃႇတိုၵ်းသုတ်ႉၸူး ၸုမ်းၼႃႇတူဝ်ႇႁဝ်းၼၼ်ႉၼႆ ႁဝ်းၸင်ႇတေလႆႈမီးၵၢၼ် ဢၢပ်ႈတေၸႂ်ႉ မၢတ်ႉတရႃႇ 5 မၢႆၵႂၢမ်းဝႃႈ မၢတ်ႉတရႃႇ 5 ၼၼ်ႉၵေႃႈ ပဵၼ်တူဝ်သူင်ႇသၼ်ယႃးထိုင်ၵူႈမိူင်းမိူင်း တီႈပဵၼ်ၸုမ်းၼႃႇတူဝ်ႇ ဢူၺ်းလီလႄႈၸုမ်းၼႃႇတူဝ်ႇၼၼ်ႉ ႁႂ်ႈႁူႉဝႃႈ တဵၵ်းၼမ်ႇပၢတ်ႈ ၵူတ်းပုမ်ႇသီလႅင် ၼႃႈၶႃႈၼေႃႈ၊ ၵူတ်းပုမ်ႇသီလႅင်ၵွၼ်ႇ။ မႃးသီလႅင် ပေႃးသီလႅင်ဝႆႉၼႃႇ ပဵၼ်သီလႅင်ယူႇ ၵေႃႈလႆႈၵူတ်းပုမ်ႇသီၶဵဝ်ပၢပ်ႈ။ ပေႃးဝႃႈတဵၵ်းပုမ်ႇသီၶဵဝ်ပၢပ်ႈၼႆၼႃႇ မၢႆၵႂၢမ်းဝႃႈ သူင်ႇသၼ်ယႃးၵႂႃႇ ၸွတ်ႇၵႂႃႇၵူႈတီႈ ဢၢပ်ႈတေဢွၼ်ၵၼ်ၸႂ်ႉမၢတ်ႉတရႃႇ 5 ၵဵဝ်ႇၵပ်းလွင်ႈၵၢၼ်ထူဝ်းၼႃႈသိုၵ်းလေႃႇတိုၵ်း ၸွႆႈၵၼ်မႃးႁူမ်ႈမိုဝ်းၵၼ်လႄႈ ပတ်ႉၽူႈၶဵၼ်ၼၼ်ႉၼႆ။ လူၺ်ႈလွင်ႈတၢင်းၸုမ်းသိုၵ်းဢဵၼ်ႁႅင်း ၼႂ်းၸုမ်းၼႃႇတူဝ်ႇ ထႅပ်ႈသူၼ်းယူးရူပ်ႉၼႃႈၶႃႈဝႃႈၼေႃႈ၊ ထႅဝ်တၢင်းယူးရူပ်ႉ ပွတ်းတႃဝၼ်းဢွၵ်ႇၵၢင်ၼၼ်ႉ လႆႈမႃးဢွၼ်ႁူမ်ႈမိုဝ်းၵၼ်သေ မႅၼ်ႈယူႇတီႈၽၢႆႇတၢင်းၸုမ်းဢဵၼ်ႁႅင်းသိုၵ်း ၵူႈမိူင်းမိူင်း ဢၼ်သူင်ႇၶဝ်ႈမႃး ဢၼ်ပဵၼ်ၸုမ်းၼႃႇတူဝ်ႇၼၼ်ႉ မႅၼ်ႈယူႇတီႈ 1000 ပၢႆ 1000 ၵေႃႉ မႃးၽိုၵ်းၽွၼ်ႉၼႂ်းၼႃႈသိုၵ်း ဢမ်ႇဝႃႈပဵၼ်ၽၢႆႇတိုၵ်းတၢင်းၼမ်ႉႁႃႉ ဢမ်ႇဝႃႈပဵၼ်ၽၢႆႇတိုၵ်းတၢင်းၼိူဝ်လိၼ်ႁႃႉ ဢမ်ႇဝႃႈတေၸႂ်ႉၵွင်ႈယႂ်ႇႁႃႉ ဢမ်ႇၼၼ်ၵေႃႈတေၸႂ်ႉ ၵႃးၵၢပ်ႇလဵၵ်းႁႃႉ ဢမ်ႇၼၼ်ၵေႃႈတေၸႂ်ႉဢဵၼ်ႁႅင်းထူဝ်းၼႃႈသိုၵ်း ၽၢႆႇတၢင်းလိၼ်ႁႃႉၼႆၼၼ်ႉ မႃးၽိုၵ်းၽွၼ်ႉဝႆႉၵွၼ်ႇ ၽိူဝ်ႇၼႂ်းၶၢဝ်းယၢမ်းတၢင်းၼႃႈၼၼ်ႉ လႆႈမီးၵၢၼ်တဵမ်မိုဝ်းႁပ်ႉဝႆႉ။ ပေႃးဝႃႈဝၼ်းလႂ်ဝၼ်းၼိုင်ႈမႃး ၵွင်တပ်ႉဢဵၼ်ႁႅင်းရတ်ႉသျႃးၼႆႉ လႆႈထူဝ်းၼႃႈသိုၵ်းလေႃႇတိုၵ်း ပတ်ႉၶဝ်ႈမႃးၼႂ်းၸုမ်းၼႃႇတူဝ်ႇ မိူင်းလႂ်မိူင်းၼိုင်ႈၼၼ်ႉ တေပဵၼ်ၸုမ်းၼႃႇတူဝ်ႇႁဝ်းၼၼ်ႉၼႆ ၸုမ်းၼႃႇတူဝ်ႇတင်းလၢႆတင်းမူတ်းၼႆႉ ၵေႃႈတေလႆႈမီးၵၢၼ်ၸႂ်ႉမၢတ်ႉတြႃႇ 5 ႁူမ်ႈမိုဝ်းၵၼ်သေ ထူဝ်းၼႃႈသိုၵ်းလေႃႇတိုၵ်း ၸတ်းၵၢၼ်ပႅတ်ႈၽူႈၶဵၼ်ၼၼ်ႉၵမ်းလဵဝ် ဝႃႈၼင်ႇၼႆ။ လူၺ်ႈလွင်ႈၵၢၼ်ၽိုၵ်းၽွၼ်ႉၼႂ်းၵမ်းၼႆႉ တဵမ်မိုဝ်းတဵမ်ပႂ်ႉႁပ်ႉ တွၼ်ႈတႃႇတေၸတ်းၵၢၼ်ၽူႈၶဵၼ်ၼၼ်ႉၼႃႇၶႃႈၼေႃႈ။ လူၺ်ႈလွင်ႈၶဝ်ဢမ်ႇပေႃးၶႂ်ႈဝႆႉဝၢင်းၸႂ် ၼႂ်းၶၢဝ်းယၢမ်းၽွင်းမိူဝ်ႈလဵဝ်ၼႆႉၵေႃႈ မိူင်းၼၼ်ႉၵေႃႈ ၸုမ်းၵွင်တပ်ႉဢဵၼ်ႁႅင်းရတ်ႉသျႃးၼႃႇၶႃႈၼေႃႈ လႆႈပူၼ်ႉၼႃႈတီႈၶဵတ်ႇၵုမ်းၵမ်ၶဝ်ႈမႃး သုတ်းၶဝ်ႈမႃးႁႃၵမ်းလွႆးလွႆးၼႃႇၶႃႈၼေႃႈ။ လူၺ်ႈလွင်ႈၶၢဝ်ႇၼႆႉၼႃႇၶႃႈၼႃႇ ပဵၼ်ငဝ်းလၢႆး ဢမ်ႇပေႃးၶႂ်ႈၶႅမ်ႉ တွၼ်ႈတႃႇၼႂ်းပွတ်းတႃဝၼ်းဢွၵ်ႇၵၢင်ၼၼ်ႉ ၼႂ်းထႅပ်ႈသူၼ်းယူးရူပ်ႉၼႃႇၶႃႈၼေႃႈ။ မိူဝ်ႈၼႆႉၵေႃႈ ၶႃႈႁဝ်းၸၢႆးဝၼ်း ၸွင်ႇၶၢဝ်ႇၵူႈတွၼ်ႈၵူႈလွင်ႈၼၼ်ႉၼႃႇ လႆႈဢဝ်ႁူဝ်ၶေႃႈၶၢဝ်ႇၶေႃႈၼႆႉသေ ၸင်ႇလႆႈဢဝ်မႃးတေႃႉတႆႇပိုၼ်ၽၢဝ်ႇ လၢတ်ႈပဵၼ်ၽႃႇသႃႇၵႂၢမ်းတႆးႁဝ်းၼၼ်ႉသေ တေႃႉတႆႇပိုၼ်ၽၢဝ်ႇ ၽၢၵ်ႇတွၼ်ႈထိုင် ပေႃႈမႄႈပီႈၼွင်ႉႁဝ်းၶဝ် ၵူႈၸဝ်ႈၵူႈတူၼ်ၵူႈပႃး တီႈပဵၼ် FC ၶွင်ၶႃႈႁဝ်း ၵူႈတီႈၵူႈဢွင်ႈတီႈ တီႈယူႇၼႂ်းမိူင်းတႆးပွတ်းပိုၼ်ႉႁဝ်းၼၼ်ႉ ၵူႈတီႈၵူႈဢွင်ႈတီႈၼၼ်ႉၼႃႇၶႃႈၼေႃႈ။ ဝၼ်းမိူဝ်ႈၼႆႉၵေႃႈ မီးႁူဝ်ၶေႃႈၶၢဝ်ႇ ဢိတ်းဢွၼ်ႇပွတ်းတွၼ်ႈၼိုင်ႈ ဝႃႈၼင်ႇၼႆ ၵဵဝ်ႇၵပ်းလွင်ႈၸုမ်းၼႃႇတူဝ်ႇ ၽိုၵ်းသိုၵ်းၽိုၵ်းၽွၼ်ႉ ပိူဝ်ႈတႃႇတေႁပ်ႉမိုဝ်းၽူႈၶဵၼ် ယုၵ်ႉပုင်ႇတႅၵ်ႇလူင်မၼ်းၵေႃႈ ၵွင်တပ်ႉဢဵၼ်ႁႅင်းရတ်ႉသျႃး ပေႃးဝၼ်းၼႃႈမႃး တေထူဝ်းၼႃႈသိုၵ်းတေႃႇတိုၵ်းၶဝ်ႈမႃးၼၼ်ႉၼႆ ပိူဝ်ႈတႃႇတေႁပ်ႉမိုဝ်းၸတ်းၵၢၼ်ပႅတ်ႈၽူႈၶဵၼ်ၼၼ်ႉၵမ်းလဵဝ် ဝႃႈၼင်ႇၼႆၶႃႈၼေႃႈ။ ႁူဝ်ၶေႃႈၶၢဝ်ႇၼႆႉၵေႃႈ လႆႈဝႃႈပဵၼ်ဢၼ် ၵူႈမိူင်းမိူင်းၵူႈတပ်ႉ ပၵ်းတႃပႂ်ႉတူၺ်းၶႃႈၼေႃႈ။ တွၼ်ႈတႃႇဝၼ်းမိူဝ်ႈၼႆႉၵေႃႈ မီးၼင်ႇၼႆၼႆၶႃႈၼေႃႈ။ ယိၼ်းၸူမ်း ပေႃႈမႄႈပီႈၼွင်ႉႁဝ်းၶဝ်ယႂ်ႇၼမ် တီႈၶဝ်ႈမႃးပၼ်ဢဵၼ်ပၼ်ႁႅင်းၶႃႈႁဝ်း ၼႂ်းၶျွင်ႈၶၢဝ်ႇၵူႈတွၼ်ႈၵူႈလွင်ႈၼၼ်ႉၼႆၶႃႈၼေႃႈ။ မီးၸိူင်ႉႁိုဝ်ၶၢဝ်ႇမႂ်ႇမႂ်ႇၼႆၶႃႈ ၵေႃႈတေမႃးဢပ်ႉတဵတ်ႉလူင်းပၼ်ထႅင်ႈ တၢင်ႇလူင်းပၼ်ၼႂ်းၶျွင်ႈယူႇထုပ်ႉၶွင်ၶႃႈႁဝ်းၼမ်ၼမ်ၼႆၶႃႈၼေႃႈ။ တွၼ်ႈတႃႇဝၼ်းမိူဝ်ႈၼႆႉၵေႃႈ ယိၼ်းၸူမ်းၶွပ်ႈၸႂ်ယႂ်ႇၼမ်ၶႃႈၼေႃႈ တီႈၶဝ်ႈမႃးပၼ်ႁႅင်းၶႃႈႁဝ်း မႂ်ႇသုင်ၵူႈၵေႃႉၶႃႈ မႂ်ႇသုင်ၶႃႈ။